မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ၽၢႆႇၾႆးၾႃႉပိုၼ်ၽၢဝ်ႇ တေတတ်းၶၢတ်ႇၾႆးၾႃႉ 24 ၸူဝ်ႈမူင်း ၼႂ်းၵႄႈဝၼ်းထီႉ 12 ထိုင်ဝၼ်းထီႉ 18 လိူၼ်မၢတ်ႉၶျ် ပီ 2022။ ႁွင်ႈၵၢၼ်ၽၢႆႇၾႆးၾႃႉ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ ၼႂ်းဝၼ်းထီႉ 6 လိူၼ်မၢတ်ႉၶျ် ပီ 2022 လိူၼ် 4 မႂ်ႇ 5 ၶမ်ႈ ပီတႆး 2116 ၼီႈၼၼ်ႉဝႃႈ ယွၼ်ႉပိူဝ်ႈၵၢၼ်ဢိတ်ႇဢွၵ်ႇၾႆးၾႃႉ ဢမ်ႇၶိုတ်းတၼ်းလႄႈ တႄႇဢဝ်ၼႂ်းဝၼ်းထီႉ 12 လိူၼ်မၢတ်ႉၶျ် ပီ 2022 ထိုင် ဝၼ်းထီႉ 18 လိူၼ်မၢတ်ႉၶျ် ပီ 2022 တေတတ်းၶၢတ်ႇၵၢၼ်ပၼ်ၾႆးၾႃႉဝႆႉၸူဝ်ႈၶၢဝ်း ယွၼ်ႉၼၼ် ၾႆးၾႃႉတေၸၢင်ႈမွတ်ႇ တင်းဝၼ်း 24 ၸူဝ်ႈမူင်း ဝႃႈၼႆ။ ၵူႈပီပူၼ်ႉမႃးၵေႃႈ ပေႃးထိုင်ၶၢဝ်းမႆႈမႃးပေႃးၼႆၸိုင် ယွၼ်ႉၼမ်ႉဢေႇလူင်းသေ ၵၢၼ်ဢိတ်ႇဢွၵ်ႇၾႆးၾႃႉ ဢမ်ႇၶိုတ်းတၼ်းလႄႈ လႆႈႁူပ်ႉလွင်ႈပၼ်ႁႃၾႆးၾႃႉဢမ်ႇပဵင်းပေႃး ၾႆးတေၵႆႉၵႆႉမွတ်ႇယူႇ။ ပၼ်ႁႃဢၼ်ၼႆႉ လူင်ပွင်ၸိုင်ႈပၢၼ်လႂ်ပၢၼ်ၼၼ်ႉၵေႃႈ ဢွၼ်ၵၼ်ၶတ်းၸႂ်ၵႄႈလိတ်ႈမႃးယူႇသေတႃႉ ဢမ်ႇယၢမ်ႈဢွင်ႇမၢၼ်မႃးသေပွၵ်ႈ။ ပီၼႆႉၵေႃႈ ဝၢႆးသိုၵ်းမၢၼ်ႈယိုတ်းဢမ်ႇၼၢတ်ႈၼႆႉ ၵၢၼ်ပၼ်ၾႆးၾႃႉ ယိင်ႈၶႅၼ်းထွႆလင်ႁူၼ်လင်ၵႂႃႇၶိုၼ်း မိူဝ်ႈပၢၼ် 15 ပီပူၼ်ႉမႃးၼၼ်ႉၼႆယဝ်ႉ။ ပိၵ်ႉသမ်ႉဝႃႈ ၾႆးၾႃႉၶဝ်ႈထိုင်လႆႈတီႈဝၢၼ်ႈၼွၵ်ႈၼႃးပၢင်ႇ မၢင်ပိုၼ်ႉတီႈယဝ်ႉသေတႃႉၵေႃႈ ၵၢၼ်ပၼ်ၾႆးၾႃႉတႄႉ ဢမ်ႇၵုမ်ႇထူၼ်ႈ ၼိုင်ႈဝၼ်းလႂ် လႆႈၸႂ်ႉတိုဝ်းၾႆးၾႃႉ 5 ၸူဝ်ႈမူင်းၵူၺ်းၵေႃႈမီးယူႇ။ တေႃႈၼင်ႇ ဝဵင်းလူင်တႃႈၵုင်ႈလႄႈ ဝဵင်းလိူဝ်ႇ ၸိူဝ်းၼႆႉၵေႃႈ ပေႃးထိုင်ၵၢင်ၶမ်ႈမႃးပေႃးၼႆၸိုင် လပ်းပေႃးသိင်ႇလူင်းၵႂႃႇတင်းဝဵင်း ဝႃႈၼႆ။ မိူဝ်ႈလၢႆဝၼ်းပူၼ်ႉမႃးၼႆႉၵေႃႈ ၾႆးၾႃႉဝဵင်းၼေႇပျီႇတေႃႇ ယင်းပၢႆတၢင်ႇယွၼ်းငိုၼ်းပၢတ်ႉၸႅတ်ႉ တႃႇသိုဝ်ႉၸၢၵ်ႈၾႆးတီႇၸႄႇၸိူဝ်းၼႆႉမိူၼ်ၵၼ် ဝႃႈၼႆ။ မိူၼ်ၼင်ႇၼႂ်းမိူင်းတႆးလၢႆလၢႆၸႄႈဝဵင်းၵေႃႈ လႆႈႁူပ်ႉထူပ်းပၼ်ႁႃၾႆးၾႃႉၶၢတ်ႇ မၢင်ဝၼ်းၼႆ လႆႈၸႂ်ႉၾႆးၾႃႉတႃႇ 6 ၸူဝ်ႈမူင်းၵူၺ်းၼႆယဝ်ႉ။ ၵူၼ်းမိူင်းတႆး ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ ပွင်ႉၶၢင်းလၢတ်ႈဝႃႈ ၽွင်းၵၢင်ဝၼ်း ဢၼ်လူဝ်ႇၾႆးၾႃႉသမ်ႉဢမ်ႇမႃး၊ ၾႆးၾႃႉတေၵႆႉမႃး ၽွင်းပိူၼ်ႈလပ်းပိူၼ်ႈၼွၼ်း၊ မၢင်ပွၵ်ႈၵူဝ်ၾႆးမွတ်ႇလႄႈ ၵၢင်ၼႂ်ၸဝ်ႉ 3 မူင်းၵူၺ်း လႆႈလုၵ်ႉႁုင်ၶဝ်ႈၽၵ်းသေ ၶိုၼ်းၼွၼ်း ၶၢၼ်ၸႂ်ၼႃႇ ဝႃႈၼႆ။ ထႅင်ႈလွင်ႈၼိုင်ႈၵေႃႈ ၵၢၼ်ငၢၼ်းဢၼ်လႆႈပိုင်ႈဢိင်ႁႅင်းၾႆးၾႃႉသေ ႁဵတ်းၵၢၼ်ၸိူဝ်းၼၼ်ႉၵေႃႈ တေၸၢင်ႈလႆႈၵိုတ်းလိုဝ်ႈဝႆႉၸူဝ်ႈၶၢဝ်း သင်ဝႃႈၾႆးၾႃႉဢမ်ႇမီးၸိူဝ်းၼႆႉၼႆယူႇ။ ဝၢႆးသေၽၢႆႇၾႆးၾႃႉပိုၼ်ၽၢဝ်ႇ တေတတ်းၶၢတ်ႇၾႆးၾႃႉ တႃႇၶၢဝ်းတၢင်း 1 ဝူင်ႈယဝ်ႉၼႆၵေႃႈ လႆႈႁၼ်ၵူၼ်းမိူင်းလၢႆလၢႆၸႄႈဝဵင်း ဢွၼ်ၵၼ်ႁၢင်ႈႁႅၼ်းသိုဝ်ႉဝႆႉ မေႃႈၾႆးၵႅတ်ႉ မေႃႈၾႆးထၢၼ်ႇ တႃႇႁုင်ၵိၼ်ၶဝ်ႈၽၵ်းၸိူဝ်းၼႆႉၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။